ၼင်ႇႁိုဝ်ႁႅင်းၵၢၼ်ၶၢမ်ႈမိူင်း တေမီးလွင်ႈသုၼ်ႇလႆႈႁႅင်းၵၢၼ်လႄႈ မီးလွင်ႈႁႄႉၵင်ႈပၼ် လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼၼ်ႉ လူဝ်ႇမီးလွင်ႈပွင်ႇၸႂ်ၵၼ်တင်း ပေႃႈလဵင်ႉ လုၵ်ႈၸၢင်ႈလႄႈ ၸဝ်ႈၼႃႈတီႈ ၸိူဝ်းဢၼ်ၵပ်းၵၢႆႇလူၺ်ႈ ၽၢႆႇႁႅင်းၵၢၼ်တင်းမူတ်းၵွၼ်ႇ။ မိူဝ်ႈဝၼ်းထီႉ 24 လိူၼ်ၸုၼ်ႇ 2011 ၸုမ်းမႅပ်ႉၶဝ်ၸတ်းပၢၵ်ႈၵုမ် Tiger Network တီႈႁူင်းႁႅမ်း Holiday Garden။ ပၢင်ၵုမ်ဢၼ်ၼႆႉ ၸတ်းၶိုၼ်ႈတွၼ်ႈတႃႇၵႅတ်ႇၶႄလႄႈ ပၼ်ႁႅင်းယုၵ်ႉယွင်ႈသုၼ်ႇလႆႈႁႅင်းၵၢၼ်ယၢၼ်မိူင်း ႁႂ်ႈမီးတိုဝ်ႉတၢင်းၶဝ်ႈႁူမ်ႈၸွမ်း လဵပ်ႈႁဵၼ်းဢဝ်တၢင်းႁူႉ သုၼ်ႇလႆႈသုၼ်ႇပဵၼ်တူဝ်ၵဝ်ႇ။ မိူဝ်ႈၵၢင်ၼႂ် 9 မူင်း တူဝ်တႅၼ်းၸဝ်ႈၼႃႈတီႈၸတ်းႁႃၵၢၼ် ၸႄႈတွၼ်ႈၵဵင်းမႂ်ႇ ၼၢင်းၽၼ်းဝတီး လွႆထပ်းထိမ် ပဵၼ်ၵေႃႉပိုတ်ႇပၢင်သေ သိုပ်ႇလၢတ်ႈၵႂၢမ်းၶွပ်ႈၸႂ်ထိုင် ၶူင်းၵၢၼ်ၽၢႆႇပၢႆးယူႇလီလႄႈ ႁဵၼ်းႁူႉလွင်ႈႁႅင်းၵၢၼ်ၸၢဝ်းၶိူဝ်း ဢၼ်လႆႈၸတ်းပၢင်ဢုပ်ႇဢူဝ်းပၼ်တၢင်းႁူႉႁႅင်းၵၢၼ်။ ယၢမ်းလဵဝ် မိူင်းထႆးမီးႁႅင်းၵၢၼ်ၶၢမ်ႈမိူင်း မိူၼ်ၼင်ႇ မၢၼ်ႈ လၢဝ်း ၵမ်ႇပူးၶျႃး မႃးႁဵတ်းၵၢၼ်ၼႂ်းမိူင်းထႆး ဢမ်ႇထုၵ်ႇမႅၼ်ႈၸွမ်းပၵ်းပိူင်မၢႆမီႈလႄႈ လႆႈထုၵ်ႇၸဝ်ႈၼၢႆးဢဝ်ပေႉပုၼ်ႈသေဢမ်ႇၵႃး ၵမ်ႈၽွင်ႈၵေႃႈ ထုၵ်ႇၵဝ်းဢဝ်ၵႂႃႇၶၢႆ တဵၵ်းတဵင်ၵႃႈႁႅင်း ဢမ်ႇလႆႈႁပ်ႉဢဝ်လွင်ႈသုၼ်ႇလႆႈႁႄႉၵင်ႈၶွင်ႁႅင်းၵၢၼ် မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမႃးယူႇတႃႇသေႇလႄႈ ၸဝ်ႈၼႃႈတီႈထႆးၶဝ် ၸင်ႇပိုတ်ႇတိုဝ်ႉတၢင်းပၼ်ႁႅင်းၵၢၼ် လူင်းသဵၼ်ႈမၢႆ တႄႇမိူဝ်ႈပီ 2004 သေ ႁႂ်ႈႁႅင်းၵၢၼ်လူင်းသဵၼ်ႈမၢႆၸိုဝ်ႈ ထုၵ်ႇၸွမ်းပၵ်းပိူင်။ သင်ဝႃႈမီးလွင်ႈၸႂ်ႉႁႅင်းၵၢၼ်ဢမ်ႇၸွမ်းတြႃးၸိုင် လုၵ်ႈၸၢင်ႈၶဝ်တေၸၢင်ႈၵႂႃႇတၢင်ႇထိုင်တီႈလုမ်းတြႃးလႆႈ။ ပၢင်ၵုမ်ဢၼ်ၼႆႉ ၸတ်းၶိုၼ်ႈပဵၼ်ပွၵ်ႈၵမ်းၼိုင်ႈသေ မီးတူဝ်တႅၼ်းၶွင် ILO ၸုမ်းႁႅင်းၵၢၼ်လုမ်ႈၾႃႉၶဝ်ၵေႃႈ မႃးၶိုၼ်ႈႁွတ်ႈသေဢမ်ႇၵႃး လႆႈၽိတ်ႈမွၵ်ႇပႃး တူဝ်တႅၼ်းၸဝ်ႈၼႃႈတီႈထႆး ၸိူဝ်းဢၼ်ၵပ်းၵၢႆႇလူၺ်ႈႁႅင်းၵၢၼ်လၢႆလၢႆၸုမ်း မိူၼ်ၼင်ႇ ၸုမ်းၵႅတ်ႇၶႄႁႅင်းၵၢၼ် ၸုမ်းပရၵၼ်ႇသင်ၶူမ်း လႄႈ ၸုမ်းထတ်းသၢင်ၵူၼ်းၶဝ်ႈမိူင်း ၸိူဝ်းၼႆႉ မႃးၶိုၼ်ႈႁွတ်ႈသေ ၸိူဝ်းၶဝ်လႆႈမွၵ်ႇလၢတ်ႈလွင်ႈပၵ်းပိူင်ႁႅင်းၵၢၼ်ၶွင်မိူင်းထႆး။ သင်ဝႃႈပီႈၼွင်ႉႁႅင်းၵၢၼ် ဢမ်ႇၼၼ် ၸုမ်းတူင်ႉၼိုင်တွၼ်ႈတႃႇႁႅင်းၵၢၼ်ၶဝ် မီးၶေႃႈထၢမ် ဢၼ်ဢမ်ႇပွင်ႇၸႂ်ၼၼ်ႉၸိုင် တွင်ႈထၢမ်လႆႈ။ ပိၵ်ႉသမ်ႉ ပၢင်ၵုမ်ပွၵ်ႈၼႆႉ ဢမ်ႇပႆႇမီးပေႃႈလဵင်ႉမႃးၶိုၼ်ႈႁွတ်ႈၸွမ်းသေတႃႉၵေႃႈ မီးတူဝ်တႅၼ်းႁႅင်းၵၢၼ် လႄႈ ၸုမ်းတူင်ႉၼိုင်လၢႆလၢႆၸုမ်း မႃးၶိုၼ်ႈႁွတ်ႈတွင်ႈထၢမ်ၶေႃႈထၢမ်တင်းၼမ်။ อันนี้เป็นครั้งแรกที่เราได้ทุนจาก ILO ปกติ ILO ไม่ได้ให้ทุน ပၢင်ၵုမ်ပွၵ်ႈၼႆႉ ပဵၼ်ပွၵ်ႈၵမ်းဢွၼ်တၢင်း ဢၼ်လႆႈတၢင်းၸွႆႈထႅမ်တီႈ ILO ၶူင်းၵၢၼ်ဢၼ်ၵမ်ႉၸွႆႈ ၵူၼ်းႁႅင်းၵၢၼ်ၶၢမ်ႈမိူင်းႁဝ်း။ ၶတ်းၸႂ်ႁႂ်ႈလူင်ပွင်ၸိုင်ႈ ပေႃႈလဵင်ႉလႄႈႁႅင်းၵၢၼ် ပေႃးတေမီးလွင်ႈၶဝ်ႈဢွၵ်ႇလႄႈ ပွင်ႇၸႂ်ၵၼ်။ ช่วงนี้รัฐบาลออสเตรเลียเขาก็ให้ทุนให้ ILO ที่จะทำกิจกรรมกับแรงงานข้ามชาติ ၼင်ႇႁိုဝ်ပီႈၼွင်ႉႁႅင်းၵၢၼ်ၶဝ် ပေႃးတေမီးလွင်ႈႁတ်းႁၢၼ်ၶဝ်ႈဢွၵ်ႇၸဝ်ႈၼၢႆးသေ တုၵ်းယွၼ်းလွင်ႈၽဵင်ႇပဵင်းၼၼ်ႉ ၸႅၵ်ႉၵီႇ ၸင်ႇမီးၶေႃႈတိုၵ်းသူၼ်းၼင်ႇၼႆ။ ก็อยากจะให้แรงงานข้ามชาติ ถ้ารู้สึกว่ารู้สึกมีความกล้าเนาะ ၶႂ်ႈႁႂ်ႈႁႅင်းၵၢၼ်မီးႁႅင်းၸႂ်သေ ႁတ်းတုၵ်းယွၼ်းၵႃႈၸၢင်ႈပေႃႈလဵင်ႉ ၵႃႈႁႅင်းၵၢၼ် ဢေႇသုတ်းၼႂ်းၵဵင်းမႂ်ႇ ထုၵ်ႇလႆႈ 1 ဝၼ်း 180 ဝၢတ်ႇ။ မီးဝတ်းဝႂ်ၵေႃႈယဝ်ႉ ဢမ်ႇမီးဝတ်းဝႂ်ၵေႃႈယဝ်ႉ တိုၼ်းတေထုၵ်ႇလီလႆႈၼႆႉ ပဵၼ်ပၵ်းပိူင်ၶွင်မိူင်းထႆး။ ပဵၼ်ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ ၶႂ်ႈႁႂ်ႈၶဝ်ႁတ်းၵႂႃႇတုၵ်းယွၼ်းတီႈၸဝ်ႈၼၢႆးၶဝ်။ ပေႃးႁႅင်းၵၢၼ်ၶဝ်ႁပ်ႉ 1 ဝၼ်း 80 ထိုင် 100 ဝၢတ်ႇၵူၺ်းၸိုင် မၼ်းၵေႃႈတေပဵၼ်ၼၼ်ၵႂႃႇတိၵ်းတိၵ်း။ သင်ဝႃႈပီႈၼွင်ႉႁႅင်းၵၢၼ်ႁဝ်း လူဝ်ႇတၢင်းၸွႆႈထႅမ်လႄႈ ထုၵ်ႇတဵၵ်းတဵင်ဢမ်ႇၸွမ်းတြႃးၼႆၸိုင် ၵပ်းသိုပ်ႇလႆႈတီႈၸုမ်းမႅပ်ႉ ၼင်ႇႁႅင်းလိၵ်ႈၼႆႉလႆႈယူႇၶႃႈ။